သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈဢေႃႈ။ ၼႂ်းၶၢဝ်းယၢမ်းမိူဝ်ႈၼႆႉတႄႉၵေႃႈ 3 မူင်းၸမ်တေၶိုင်ႈ ပဵၼ်ၶၢဝ်းယၢမ်းတၢင်းမိူင်းၸိုင်ႈထႆးၶႃႈ။ ႁူပ်ႉထူပ်းၵၼ်မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 3 ဝၼ်းထီႉ 4 ၶႃႈ လိူၼ်ထူၼ်ႈ 3 ပီ 2026 ၼႆၶႃႈဢေႃႈ။ ပီတႆးႁဝ်းၶႃႈ 2120 ၼီႈ လိူၼ် 4 လွင်ႈ 2 ၶမ်ႈ တီႈၼႂ်းဝၼ်းပုတ်ႉ ၶၢဝ်းယၢမ်းဝၢႆးဝၼ်းၼႆၶႃႈ။ မိူဝ်ႈၼႆႉၵေႃႈ ယိင်းငိုၼ်းႁွမ် လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်း ယူႇလၢႆဢၼ်လၢႆလွင်ႈ တေမႃးၽၢၵ်ႇပၼ် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈတီႈၵူႈတၢင်းၼႆၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈ တီႈၼႂ်းၶွမ်းမႅၼ်ႉၼႆၶႃႈဢေႃႈ။ ယဝ်ႉၵေႃႈ ၽၢၵ်ႇၸွႆႈလၢႆႉၸွႆႈသျႄးပၼ်ပႃး ယႃႇၼမ်သေၵမ်းၼႆၶႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ဢဝ်ၵူႈၵေႃႉ မႃးထွမ်ႇငိၼ်း လွင်ႈၶၢဝ်ႇငၢဝ်း တီႈၼႂ်းမိူင်းတႆးႁဝ်းၶႃႈ ဢွၼ်တၢင်းၼႆၶႃႈဢေႃႈ။ တီႉၺွပ်းလႆႈ ၵူၼ်းၼွၵ်ႈမိူင်း ၸုမ်းၸႃးၽႅၼ်ႉ ၸမ် 400 ၵေႃႉ တီႈတႃႈၶီႈလဵၵ်း။ ၼႂ်းလၢႆဝၼ်းၼႆႉ ၸဝ်ႈၼႃႈတီႈ ၵူတ်ႇထတ်းတီႉၺွပ်းလႆႈ ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ ၸမ် 400 ၵေႃႉ တီႈၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ လႅၼ်လိၼ်တႆးထႆး။ လွင်ႈၼႆႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝႃး ဝၼ်းထီႉ 3 လိူၼ်ထူၼ်ႈ 3။ ပလိၵ်ႈသိုၵ်းမၢၼ်ႈ လႄႈ ၽၢႆႇၽွင်းငမ်း ၸႄႈဝဵင်းတႃႈၶီႈလဵၵ်း လႆႈၶဝ်ႈၵူတ်ႇထတ်း ႁူင်းႁႅမ်းလင်ၼိုင်ႈ ဢၼ်ဢမ်ႇတၢင်ႇမၢႆၾၢင်ဝႆႉ တီႈဝဵင်းတႃႈၶီႈလဵၵ်း ထူပ်းႁၼ် ၵူၼ်းမိူင်းၶႄႇ 297 ၵေႃႉ၊ ၵူၼ်းမိူင်းမလေးသျႃး 38 ၵေႃႉ၊ ၵူၼ်းမိူင်းဝႅတ်ႉၼၢမ်း 57 ၵေႃႉ၊ ၵူၼ်းမိူင်းၾိလိပ်ႉပိၼ်း ၼိုင်ႈၵေႃႉ၊ ႁူမ်ႈသဵင်ႈ 393 ၵေႃႉ။ ဢိၵ်ႇပႃး ၶိူင်ႈၸႂ်ႉၶူဝ်းတိုဝ်း ၼႂ်းၵၢၼ်လွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊ ၸႃးၽႅၼ်ႉ မိူၼ်ၼင်ႇ ၶွမ်ႇပိဝ်ႇတႃႇ သတႃးလိင်ႉ ၾူၼ်း ၵူႈသႅၼ်းသႅၼ်း ႁူမ်ႈပႃး ႁူမ်ႈသဵင်ႈ ၼပ်ႉႁူဝ်ပၢၵ်ႇၶိူင်ႈ ၼႆၶႃႈဢေႃႈ။ ဝၢႆးလင် သိုၵ်းမၢၼ်ႈယိုတ်းမိူင်း ပၢင်တိုၵ်းသိုၵ်းသိူဝ် ၵိူတ်ႇၶိုၼ်ႈလၢႆလၢႆတီႈ ဝၢၼ်ႈမိူင်းဢမ်ႇမီးလွင်ႈၼိမ်သဝ်း။ ဢိင်ၼိူဝ်ငဝ်းလၢႆးသုၵ်ႉယုင်ႈၼႆႉသေ ၸုမ်းလွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊၵေႃႈ ၼမ်လိူင်ႇမႃးႁႅင်း ဢမ်ႇဝႃႈတီႈလႅၼ်လိၼ်ၵူၺ်း ၼႂ်းဝဵင်းယႂ်ႇၵူၼ်းၵိုၼ်း လႄႈ ၼႂ်းၼႃႈတီႈၸုမ်းယိပ်းၵွင်ႈၵၢင်ႇ ၵုမ်းၵမ်ၸိူဝ်းၼႆႉ ၸုမ်းၸႃးၽႅၼ်ႉ ၸွတ်ႇၽႄႈၵႂႃႇၵူႈတီႈသေ ႁဵတ်းႁႂ်ႈၵူၼ်းမိူင်း ထူပ်းတၢင်းယၢပ်ႇၽိုတ်ႇ ၼႆၶႃႈဢေႃႈ။ ယၢမ်းလဵဝ် တႃႇတေၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉၼၼ်ႉ FBI မိူင်းဢမေႇရိၵၢၼ်ႇၵေႃႈ ၶဝ်ႈပႃးႁူမ်ႈႁွမ်းၸွမ်း လၢႆလၢႆမိူင်းသေ လူင်းပိုၼ်ႉတီႈမႃးထိုင်တီႈ လႅၼ်လိၼ်ထႆးမၢၼ်ႈဝႆႉၼႆ ဢမေႇရိၵၢၼ်ႇၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၶႃႈ။ သိုၵ်းမၢၼ်ႈၼႄၶေႃႈဢၢင်ႈ ယၢပ်ႇၽိုတ်ႇၼမ်ႉမၼ်းၸၢၵ်ႈၼႆသေ ႁႂ်ႈၵူၼ်းမိူင်းယွမ်းၸႂ်ႉလူတ်ႉၵႃး။ မိူဝ်ႈဝႃး ဝၼ်းထီႉ 3 လိူၼ်ထူၼ်ႈ 3 ၼႆႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ ႁႂ်ႈၵူၼ်းမိူင်းယွမ်းၸႂ်ႉ ၼမ်ႉမၼ်းၸႂ်ႉၾႆး ၼမ်ႉမၼ်းၸၢၵ်ႈ ၸိူဝ်းမီးဝႆႉလူတ်ႉၵႃးသုၼ်ႇတူဝ်ၼၼ်ႉ တေဢမ်ႇလႆႈၸႂ်ႉတိုဝ်း ဢွၵ်ႇတၢင်းၼွၵ်ႈၵူႈဝၼ်း ဝႃႈၼႆၶႃႈဢေႃႈ။ ပိူင်ဢၼ်ၼႆႉ တေတႄႇၸႂ်ႉတိုဝ်းၵႂႃႇ ၼႂ်းဝၼ်းထီႉ 7 လိူၼ်ၼႆႉ။ သင်ဢမ်ႇႁဵတ်းၸွမ်းပိူင် တေထုၵ်ႇတီႉၺွပ်းဢဝ်လိူင်ႈၵႂႃႇ ပိုၼ်ၽၢဝ်ႇဝႆႉပႃးၼင်ႇၼႆ။ သိုၵ်းမၢၼ်ႈလၢတ်ႈဝႃႈ ဝၼ်းဢၼ်မၵ်းမၼ်ႈဝႆႉ မၢႆၵူႈၼၼ်ႉ လူတ်ႉၵႃးၸိူဝ်းပဵၼ်မၢႆ တူဝ်ယၢင်ႇ 2A 4A ၸိူဝ်းၼၼ်ႉၵူၺ်း တေလႆႈဢွၵ်ႇၼွၵ်ႈႁိူၼ်းၵႂႃႇမႃးတၢင်ႇတီႈ။ လူတ်ႉၵႃးၸိူဝ်းပဵၼ်မၢႆၵိၵ်ႈသမ်ႉ တေလႆႈၵိုတ်းဝႆႉ ၼႆၶႃႈဢေႃႈ။ မိူၼ်ၼႆ ဝၼ်းဢၼ်မၵ်းမၼ်ႈဝႆႉ မၢႆၵိၵ်ႈၼၼ်ႉသမ်ႉ လူတ်ႉၵႃးၸိူဝ်းပဵၼ်မၢႆ တူဝ်ယၢင်ႇ 1A 3A ၸိူဝ်းၼၼ်ႉၵူၺ်း တေလႆႈႁေႃႈၵႂႃႇမႃးလႆႈတၢင်ႇတီႈ။ လူတ်ႉၵႃးၸိူဝ်းပဵၼ်မၢႆၵူႈ တေလႆႈၵိုတ်းဝႆႉ ၼႆၶႃႈဢေႃႈ။ သင်ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းႁၼ် တေထုၵ်ႇတီႉၺွပ်းဢဝ်လိူင်ႈၵႂႃႇ ၼႆၶႃႈ။ ၼႂ်းလူတ်ႉၵႃးဢၼ်မၵ်းမၼ်ႈပိူင်ၼႆႉ ဢမ်ႇၼပ်ႉသွၼ်ႇပႃး လူတ်ႉၵႃးတၢင်ႇၵူၼ်းပဵၼ်၊ လူတ်ႉၵႃးတေႃႉတၢင်ႇၶူဝ်းၵုၼ်ႇတၢင်းၶၢႆ၊ လူတ်ႉၵႃးၸိူဝ်းၵဵဝ်ႇၶွင်ႈၵၢၼ်ၵေႃႇသၢင်ႈ၊ လူတ်ႉၵႃးတၢင်ႇၵူၼ်းတေႃႉသူင်ႇ ထႅၵ်ႉသီႇ လႄႈ ၵႃးၵဵပ်းယုၵ်းယၢၵ်ႈ ႁဵတ်းလွင်ႈမူတ်းသႂ် ၸဵမ်ၸိူဝ်းၼႆႉ ၼႆၶႃႈဢေႃႈ။ လူတ်ႉၵႃးၾႆးၾႃႉ ဢၼ်ဢမ်ႇလူဝ်ႇၸႂ်ႉၼမ်ႉမၼ်းၸၢၵ်ႈ ၼမ်ႉမၼ်းၸိူဝ်ႉၾႆးၼၼ်ႉတႄႉ ၵႂႃႇမႃးလႆႈမိူၼ်ၵဝ်ႇ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၵၢၼ်ပၢႆးမၢၵ်ႈမီးၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႃႈ လုၵ်ႈၸၢႆးလုၵ်ႈယိင်း ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇၼႆႉ ပဵၼ်ၸဝ်ႈၶွင်ၶွမ်ႇပၼီႇ ၵႃႉၶၢႆလူတ်ႉၵႃးၾႆးၾႃႉ။ ယွၼ်ႉၼၼ် ပိူင်ဢၼ်ဢွၵ်ႇမႃးမိူဝ်ႈလဵဝ်ၼႆႉ မိူၼ်ၼင်ႇတင်ႈၸႂ်ႁဵတ်းႁႂ်ႈႁႅင်းသိုဝ်ႉတီႈၶွမ်ႇပၼီႇၶဝ် ပုင်ႈၶိုၼ်ႈမႃးၵူၺ်း ဝႃႈၼႆဝႆႉၶႃႈဢေႃႈ။ ၵူၼ်းပၢႆႈၽေးသိုၵ်းၾၢႆၶုၼ် ပွၵ်ႈမိူဝ်းႁိူၼ်း ၺႃးၸုမ်းပျီႇတူႉၸိတ်ႉ ႁႅမ်တၢႆ။ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ ပွၵ်ႈၶိုၼ်းႁိူၼ်းယေး ၼႂ်းၸႄႈဝဵင်းၾၢႆၶုၼ် ၸိုင်ႈတႆးပွတ်းၸၢၼ်း ၸုမ်းပျီႇတူႉၸိတ်ႉပဢူဝ်း PNO မႃးတီႉၺွပ်းတူဝ်မၼ်းၵႂႃႇသေ ထုပ်ႉပေႃႉၵူတ်ႇထတ်းႁၢဝ်ႈႁႅင်း ထိုင်တီႈလူႉတၢႆၵႂႃႇယဝ်ႉ ၸႂ်ႉၵူၼ်းႁိူၼ်းၵႂႃႇဢဝ်ၶၢပ်ႈတူဝ် ဝႃႈၼႆၶႃႈ။ ၵူၼ်းပၢႆႈၽေးသိုၵ်း ဢၼ်ထုၵ်ႇၶႃႈႁႅမ်ၼၼ်ႉ ၸိုဝ်ႈႁွင်ႉ လုင်းမွင်ႇတၢၼ်း ဢႃႇယု 50 ပၢႆ ပဵၼ်ၸၢဝ်းၵယၢၼ်း။ မၼ်းၸၢႆးလႆႈပၢႆႈၽေးသိုၵ်းဝႆႉ ၸဵမ်မိူဝ်ႈပီ 2024 ၽွင်းသိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ယိုဝ်းတိုၵ်းၵၼ် ၼႂ်းၸႄႈဝဵင်းၾၢႆၶုၼ်။ ပူၼ်ႉမႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ၼၼ်ႉ မၼ်းၸၢႆးပွၵ်ႈမိူဝ်းၶိုၼ်းႁိူၼ်း တီႈဝၢၼ်ႈၵႃႇလႃႉႁွင်ႇ ဢိူင်ႇၼႃးႁီး ၸႄႈဝဵင်းၾၢႆၶုၼ်။ ဝၼ်းၼၼ်ႉၵူၺ်း ၸုမ်းပျီႇတူႉၸိတ်ႉပဢူဝ်း PNO မႃးတီႉၺွပ်းတူဝ်မၼ်းတီႈႁိူၼ်း။ ဝၢႆးၼၼ်ႉ ႁိုင်ၶၢဝ်းတၢင်း 2 ဝၼ်း ၼႂ်းဝၼ်းထီႉ 21 လိူၼ်ထူၼ်ႈ 2 ၼၼ်ႉ PNO ပွင်ႇၶၢဝ်ႇမႃးတီႈႁိူၼ်းဝႃႈ ႁႂ်ႈၵႂႃႇဢဝ်ၶၢပ်ႈတူဝ်မၼ်းၸၢႆးၶိုၼ်းၼႆ ၵူၼ်းပိုၼ်ႉတီႈဢၼ်ႁူႉႁၼ်ၸွမ်းလွင်ႈၼႆႉ လၢတ်ႈၼႄၼင်ႇၼႆၶႃႈဢေႃႈ။ လိူဝ်ၼၼ်ႉ ပျီႇတူႉၸိတ်ႉပဢူဝ်း PNO လွၵ်ႇငိုတ်ႈၵူၼ်းၼႂ်းပိုၼ်ႉတီႈဝႆႉဝႃႈ သင်ၶၢဝ်ႇၼႆႉဢွၵ်ႇၵႂႃႇတီႈသိုဝ်ႇတူင်ႇဝူင်းၵူၼ်း တေတီႉၺွပ်းၵူၼ်းၼႂ်းမုင်ႉႁေႃႁိူၼ်းမၼ်းၸၢႆးထႅင်ႈ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈၸုမ်းႁဝ်းၶႃႈ ၶတ်းၸႂ်ၵပ်းသိုပ်ႇတီႈ ၽူႈၶၢၼ်ပၢၵ်ႇ ပျီႇတူႉၸိတ်ႉပဢူဝ်း PNO ယူႇသေတႃႉၵေႃႈ ၵပ်းသိုပ်ႇဢမ်ႇလႆႈၶႃႈ။ ယၢမ်းလဵဝ် တီႈဝဵင်းၾၢႆၶုၼ် ပၢင်တိုၵ်းယဵၼ်ဝႆႉယဝ်ႉသေတႃႉ တၢင်းဝဵင်းမိူင်းပၢႆးတႄႉ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ။ သိုၵ်းမၢၼ်ႈတီႈၾၢႆၶုၼ် ၵႆႉလၢမ်းယိုဝ်းၵွင်ႈလူင်ၵႂႃႇလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ သိုပ်ႇထႅင်ႈသေ တေၶိုၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်းၼွၵ်ႈမိူင်းၶႃႈ။ မိူင်း UK ယင်ႉၵိုတ်းလွင်ႈပၼ်ဝီႇသႃႇသွၼ်ႁဵၼ်းလိၵ်ႈ တႃႇသီႇၸိုင်ႈမိူင်း ပႃးမိူင်းမၢၼ်ႈ။ လူင်ပွင်ၸိုင်ႈမိူင်း UK ပိုၼ်ၽၢဝ်ႇဢွၵ်ႇမႃးဝႃႈ မီးၵူၼ်းၸႂ်ႉဝီႇသႃႇၶိုၼ်ႈႁဵၼ်းလိၵ်ႈ Study Visa သေ တၢင်ႇယွၼ်းသုၼ်ႇသွၼ်ႈယူႇသဝ်း တီႈၼႂ်းမိူင်း UK ၼမ်ၶိုၼ်ႈမႃး။ ယွၼ်ႉၼၼ် လႆႈၵိုတ်းလိုဝ်ႈလွင်ႈပၼ်ဝီႇသႃႇၵူၼ်းမိူင်းသီႇၸိုင်ႈမိူင်း ပဵၼ်ၵူၼ်းမိူင်းႁူမ်ႈတုမ်မၢၼ်ႈ မိူင်းဢႃႇၾၵၢၼ်ႇၼီႇသတၢၼ်ႇ မိူင်းသူႇတၢၼ်ႇ လႄႈ မိူင်းၶႅမ်ႇမရုၼ်း ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ တႄႇဢဝ်ပီ 2021 တေႃႇထိုင်ပီ 2025 ၼႆႉ ၵူၼ်းသိူဝ်းဢဝ်ဝီႇသႃႇႁဵၼ်းလိၵ်ႈသေ ၶဝ်ႈၵႂႃႇတီႈၼႂ်းမိူင်း UK ယဝ်ႉ ၶိုၼ်းတၢင်ႇယိုၼ်ႈယွၼ်းသုၼ်ႇသွၼ်ႈယူႇသဝ်းၼႆႉ ၼမ်ၶိုၼ်ႈမႃးမွၵ်ႈသၢမ်ပုၼ်ႈ။ ၵူၼ်းၸိူဝ်းတၢင်ႇယွၼ်းသုၼ်ႇသွၼ်ႈသဝ်း ၼႂ်းမိူင်း UK မွၵ်ႈ 13% ၼႆႉ ပဵၼ်ၵူၼ်းၸိူဝ်းယိပ်းဝႆႉဝီႇသႃႇၶိုၼ်ႈႁဵၼ်းၼႆၶႃႈ။ ၼႂ်းၼၼ်ႉ ၵူၼ်းမိူင်းႁူမ်ႈတုမ်မၢၼ်ႈ ၸိူဝ်းတၢင်ႇယွၼ်းဝႆႉသုၼ်ႇသွၼ်ႈယူႇသဝ်း တီႈၼႂ်းမိူင်း UK သမ်ႉၼမ်ၶိုၼ်ႈမႃးမွၵ်ႈ 16 ပုၼ်ႈ။ ၵူၼ်းမိူင်းဢႃႇၾၵၢၼ်ႇၼီႇသတၢၼ်ႇ မီး 95%၊ ၵူၼ်းမိူင်းၶႅမ်ႇမရုၼ်း လႄႈ သူႇတၢၼ်ႇ သမ်ႉၼမ်ၶိုၼ်ႈမႃး 330% ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈၼမ်းၼႂ်းၾၢႆႇႁွင်ႈၵၢၼ်ၼႂ်းမိူင်း မိူင်း UK လၢတ်ႈဝႃႈ မီးၵူၼ်းမိူင်းမၢင်မိူင်း ၶတ်းၸႂ်ဢဝ်ၼမ်ႉယၢတ်ႇၼမ်ႉတွၼ်းၼိူဝ်လွင်ႈမိူင်း UK ပၼ်တၢင်းၸွႆႈထႅမ်ဝႆႉ။ ၵွပ်ႈၼၼ်လႄႈ ၸင်ႇလႆႈတႅပ်းတတ်းၵိုတ်းလိုဝ်ႈပႅတ်ႈလွင်ႈပၼ်ဝီႇသႃႇ ပဵၼ်ၶေႃႈတႅပ်းတတ်းဢၼ်ပႆႇယၢမ်ႈႁဵတ်းသၢင်ႈမႃးသေပွၵ်ႈၼႆၶႃႈဢေႃႈ။ လိူဝ်ၼၼ်ႉ ယူႇတီႈမိူင်း UK လႆႈၵိုတ်းယင်ႉပႅတ်ႈလွင်ႈပၼ်ဝီႇသႃႇ ၽူႈလူင်ႉလႅၼ်ႇၵူၼ်းမိူင်းၼႂ်းမိူင်းဢႃႇၾၵၢၼ်ႇၼီႇသတၢၼ်ႇၶဝ်ဝႆႉပႃးၸူဝ်ႈၶၢဝ်းၼႆၶႃႈ။ ဢမေႇရိၵၢၼ်ႇ ဢိတ်ႇသရေး တင်းဢီႇရၢၼ်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ႁၢဝ်ႈႁႅင်း။ ယၢမ်းလဵဝ် ဢမေႇရိၵၢၼ်ႇ လႄႈ ဢိတ်ႇသရေး သိုပ်ႇႁူမ်ႈၵၼ်သေ ပိုတ်းယိုဝ်းတိုၵ်းတေႃးမိူင်းဢီႇရၢၼ်း ၾၢႆႇသဵၼ်ႈတၢင်းၵၢင်ႁၢဝ်ဝႆႉ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 3 မိူဝ်ႈဝႃးၼႆႉ လႆႈပိုတ်းယိုဝ်းသႂ်ႇႁူင်းၵေႃႇၵၢႆႇ လႄႈ ဢွင်ႈတီႈႁိူၼ်းယေး ၽူႈဢွၼ်ႁူဝ်ၽူႈလူင်ႉလႅၼ်ႇမိူင်းဢီႇရၢၼ်းၶဝ်ယူႇသဝ်းဝႆႉၼၼ်ႉ ဝႃႈၼႆၶႃႈဢေႃႈ။ ၸဵမ်မိူဝ်ႈတႄႇၽႅၼ်ၵၢၼ်တိုၵ်းတေႃးမႃး ၼႂ်းဝၼ်းထီႉ 28 လိူၼ်ထူၼ်ႈ 2 ၼၼ်ႉ ဢမေႇရိၵၢၼ်ႇ လႆႈပိုတ်းယိုဝ်းတိုၵ်းတေႃးသႂ်ႇပဝ်ႉမၢႆၵၢၼ်သိုၵ်း တီႈၼႂ်းမိူင်းဢီႇရၢၼ်း 2000 ပၢႆ မီးၵူၼ်းလူႉတၢႆၵႂႃႇ 787 ၵေႃႉယဝ်ႉၼႆၶႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ယွၼ်ႉယုမ်ႇယမ်ဝႃႈ ၾၢႆႇမိူင်းဢီႇရၢၼ်း တေၸၢင်ႈတႄႇတိုၵ်းတေႃးမႃးဢွၼ်တၢင်းၼႆလႄႈ ၸင်ႇလႆႈပၼ်ၶေႃႈပူင်ႁႂ်ႈၶဝ်ႈတိုၵ်းတေႃးၵႂႃႇၼင်ႇၼႆ ဝႃႈၼႆဝႆႉၶႃႈဢေႃႈ။ ၾၢႆႇမိူင်းဢီႇရၢၼ်းၵေႃႈ လႆႈတုမ်ႉတွပ်ႇပိုတ်းယိုဝ်းသႂ်ႇတီႈပဝ်ႉမၢႆၵၢၼ်သိုၵ်း ဢိတ်ႇသရေး လႄႈ ဢမေႇရိၵၢၼ်ႇ သီႇၶိုၼ်းထပ်းၵၼ်။ လုမ်းၽွင်းတၢင်မိူင်းဢမေႇရိၵၢၼ်ႇ ဢၼ်မီးဝႆႉတီႈမိူင်းတူႇပၢႆး လႄႈ တီႈတႃႈႁိူဝ်းၾူႇၸေႇရႃႇ ၸိူဝ်းၼၼ်ႉၵေႃႈ ၺႃးသိုၵ်းဢိတ်ႇသရေးၶဝ်ႈယိုဝ်းတိုၵ်းတေႃးၼႆၶႃႈ။ ဝၢႆးလင် ဢီႇရၢၼ်း ပိုၼ်ၽၢဝ်ႇ ပိၵ်ႉဢိုတ်းသၢႆၼမ်ႉႁေႃႇမုတ်ႉယဝ်ႉ ၾၢႆႇမိူင်းဢမေႇရိၵၢၼ်ႇၵေႃႈ လၢတ်ႈဝႃႈ တေသူင်ႇတပ်ႉၼမ်ႉ ၵႂႃႇၵႅတ်ႇၶႄႁႄႉၵင်ႈပၼ် ႁိူဝ်းသၢင်ႇၽေႃး ၸိူဝ်းတၢင်ႇၼမ်ႉမၼ်းမဵၼ်ဝႆႉၼၼ်ႉ ဝႃႈၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ယွၼ်ႉၶၢဝ်ႇငၢဝ်းၸိူဝ်းၼႆႉသေ လွင်ႈႁဵတ်းဢွၵ်ႇၼမ်ႉမၼ်းမဵၼ် တီႈမိူင်းဢီႇရၢၵ်ႈၵေႃႈ လႆႈၵိုတ်းယင်ႉၵႂႃႇ။ တီႈတပ်ႉပၢင်သဝ်း မိူင်းပရိတ်ႉတဵၼ်ႇ ဢၼ်မီးတီႈၵုၼ်သၢႆႉပရတ်ႉၼၼ်ႉၵေႃႈ ၺႃးတိုၵ်းတေႃး။ ယွၼ်ႉပိူဝ်ႈၼၼ်လႄႈ မိူင်းပရိတ်ႉတဵၼ်ႇ တင်းၾရင်ႇသဵတ်ႈၵေႃႈ လႆႈႁၢင်ႈႁႅၼ်း တႃႇတေသူင်ႇတပ်ႉၵၢင်ႁၢဝ် ၵႂႃႇၵႅတ်ႇၶႄ လႆႈႁၢင်ႈႁႅၼ်း တႃႇတေသူင်ႇဢဵၼ်ႁႅင်း တပ်ႉၵႅတ်ႇၶႄ ၾၢႆႇသဵၼ်ႈတၢင်းၵၢင်ႁၢဝ် ၵႂႃႇထႅင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း တီႈတၢင်းၼွၵ်ႈမိူင်း ဢၼ်လႆႈမႃးတေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ သင်ဝႃႈမီးငဝ်းလၢႆး ဢပ်ႉတဵတ်ႉ ၸိူင်ႉၼင်ႇႁိုဝ် ႁဝ်းၶႃႈၵေႃႈ ၶတ်းၸႂ် ဢဝ်မႃးႁၢႆးငၢၼ်းၼႄ ပီႈၼွင်ႉႁဝ်းၶႃႈ ၸိူဝ်းဢမ်ႇမီးၶၢဝ်းယၢမ်း တႃႇတေၵႂႃႇဢၢၼ်ႇၶၢဝ်ႇ တၢင်ႇဢၼ်ၼႆၶႃႈၼေႃႈ။ ပုၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းမီးၶၢဝ်းယၢမ်းၶိုတ်းတၼ်း ယိၼ်းထိုင်လႆႈၵေႃႈ တေၸဵဝ်းႁူႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇငၢဝ်းႁဝ်းၶႃႈ မီးၼင်ႇၼႆၼႆၶႃႈ။ ၶၢဝ်ႇၼႂ်းမိူင်း ဢိၵ်ႇပႃးတင်းၼွၵ်ႈမိူင်း လၢႆတီႈလၢႆဢၼ်လၢႆလွင်ႈ ၸဵမ်ၸိူဝ်းၼႆႉ ဢဝ်မႃးႁၢႆးငၢၼ်းၼႄၵႂႃႇ ၵူႈၵေႃႉၵူႈၵူၼ်း လႆႈထွမ်ႇငိၼ်းၸွမ်းၵၼ်ၶႃႈဢေႃႈ။ သင်ၸိူဝ်ႉဝႃႈ မီးဢၼ်တူၵ်းႁူင်တူၵ်းႁၢႆ ဢမ်ႇၼၼ် ဢၼ်ၶႂ်ႈငိၼ်းလႄႈ ဢမ်ႇပႆႇလႆႈငိၼ်းမႅၼ်ႈၸိူဝ်းၼႆႉၸိုင် ယွၼ်းႁႂ်ႈပီႈၼွင်ႉႁဝ်းၶႃႈ သိုပ်ႇပႂ်ႉပၼ်ႁႅင်း လၢႆးၵၢၼ်ဢၼ်တေမႃးထႅင်ႈၾၢႆႇလင်ၼႆၶႃႈၼေႃႈ။ ၸဵမ်ဢဝ်ၶၢဝ်ႇဝီႇတီႇဢူဝ်ႇ ၽွတ်ႉၶၢတ်ႉၼႆၶႃႈ ၶၢဝ်ႇတႅမ်ႈလိၵ်ႈတႆးလိၵ်ႈမၢၼ်ႈ ၸဵမ်ၸိူဝ်းၼႆႉ ႁဝ်းၶႃႈၵေႃႈ တၢင်ႇဝႆႉပၼ် ၸွမ်းၼင်ႇၶိုတ်းတၼ်းၶၢဝ်းယၢမ်းယူႇၼႆၶႃႈၼေႃႈ။ ပေႃးဢမ်ႇမီးၶၢဝ်းယၢမ်းဢၢၼ်ႇလိၵ်ႈ ထွမ်ႇသဵင်ၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ် ၶႂ်ႈဢၢၼ်ႇလိၵ်ႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ပီႈၼွင်ႉႁဝ်းၶႃႈ ယူႇသဝ်းၼႂ်းပိုၼ်ႉတီႈ ဢိၼ်ႇထႃႇၼႅတ်ႉ ဢမ်ႇပေႃးလီၼႆၸိုင် ၵေႃႈၶႂ်ႈၼႄႉၼမ်းႁႂ်ႈ တွင်ႈလူတ်ႇဢႅပ်ႉပလီႇၶေးသျိၼ်း ၶွင် Shan News ႁဝ်းၶႃႈ သႂ်ႇဝႆႉတီႈၼႂ်းၾူၼ်းၼႆၶႃႈၼေႃႈ။ မၼ်းၵေႃႈတေထွမ်ႇလႆႈ လူၺ်ႈဢမ်ႇပေႃးၸႂ်ႉႁႅင်းၼႅတ်ႉၼမ်ၵေႃႈ ထွမ်ႇလႆႈမိူၼ်ၵၼ်ၼႆၶႃႈ။ ပႃးၸဵမ် ဢၼ်ႁဝ်းၶႃႈလၢတ်ႈယူႇတေႃႈလဵဝ်ၼႆၶႃႈၼေႃႈ။ ၵေႃႈတေမီးလၢႆဢၼ်လၢႆမဵဝ်းယူႇၼႆၶႃႈ။ ၾၢၵ်ႇဝႆႉတီႈၼႆႈသေ ၸင်ႇၵွႆႈၶိုၼ်းမႃးထူပ်းၵၼ် ၼႂ်းဝၼ်းမိူဝ်ႈၽုၵ်ႈ ၵၢင်ဝၼ်းၼႆၶႃႈဢေႃႈ။ ၵေႃႈယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈလႄႈ ၵေႃႈလုမ်းလႃးတူၺ်းထိုင်ပၢႆးယူႇလီ ၵူႈဢၼ်ၵူႈမဵဝ်း ထွမ်ႇၶၢဝ်ႇထွမ်ႇငၢဝ်း ႁႂ်ႈၶိုတ်းတၼ်းၸွမ်းငဝ်းလၢႆး ၵူႈဢၼ်ၵူႈမဵဝ်းသေၵမ်းၼႆၶႃႈဢေႃႈ။ ထူပ်းၵၼ်မိူဝ်ႈၽုၵ်ႈၶႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။